ၵွပ်ႈပိူဝ်ႈသင်ၶႃႈ ၵူၼ်းႁဝ်းၶႃႈမီး ပေႃးတၢင်းမုင်ႈမွင်းၽိတ်းၵေႃႈ ဢသၢၵ်ႈတၼ်းႁဝ်းၶႃႈၵေႃႈ တေဢမ်ႇမီးႁႅင်းၶႃႈ။ တၢင်းမုင်ႈမွင်း ဢၼ်တီႈႁဝ်းမုင်ႈမွင်းဝႃႈ မိူဝ်ႈၽုၵ်ႈပဵၼ်ယၢင်ႇ မိူဝ်ႈႁိုဝ်းပဵၼ်ယၢင်ႇၼေႃႈ။ ပေႃးႁဝ်းၶႃႈမုင်ႈမွင်းႁဝ်းၼႆႉ ပေႃးဝႃႈဢမ်ႇပဵၼ်မႃးၼႆၸိုင် ဢသၢၵ်ႈႁဝ်းတေၸႂ်တူၵ်းၶႃႈ ၸွင်ႇၸႂ်ႈ။ တၢင်းမုင်ႈမွင်းႁဝ်းၼႆႉ လူဝ်ႇလႆႈ တၢင်းထႆးဝႃႈ လူဝ်ႇလႆႈ แม่นยำ ၼႆၶႃႈ၊ တၢင်းတႆးဝႃႈ လူဝ်ႇလႆႈထိုင် เยื้องหมาย မၼ်း။ ပေႃးဢမ်ႇၸႂ်ႈၼႆၸိုင် ဢသၢၵ်ႈႁဝ်းၼႆႉ မၼ်းတေၸႂ်တူၵ်းၶႃႈဢေႃႈ။ ၵွပ်ႈပိူဝ်ႈၼႆ တၢင်းမုင်ႈမွင်းၼႂ်းၸဝ်ႈယေႇသု ၵွပ်ႈပိူဝ်ႈဝႃႈ တီႈၼႆႈမၼ်းလၢတ်ႈဝႃႈ ၵွပ်ႈပိူဝ်ႈၸဝ်ႈယေႇသုၼၼ်ႉၼႆ ႁဝ်းလႆႈယုမ်ႇမၢတ်ႈ ယဝ်ႉၵေႃႈ ပဵၼ်ဢၼ်ၶႃႈလႃႇ လႆႈၶဝ်ႈၸမ်ၸႃး ဢၼ်တီႈ ၽၢႆႇၼႃႈၽြႃးပဵၼ်ၸဝ်ႈ မုၼ်ၽုင်းၽြႃးပဵၼ်ၸဝ်ႈ ၶႂ်ႈဝႃႈ မိူင်းၵၢင်ႁၢဝ်ၽြႃးပဵၼ်ၸဝ်ႈၼႆၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ ၵွပ်ႈပိူဝ်ႈၸဝ်ႈယေႇသုလႄႈ ႁဝ်းမီးတၢင်းမုင်ႈမွင်း တီႈဢမ်ႇၸၢင်ႈယၢႆႉပဵၼ်ႇလႆႈၶႃႈ။ တၢင်းမုင်ႈမွင်းတီႈမၼ်ႈၶူင်း တၢင်းမုင်ႈမွင်းတီႈ ဢမ်ႇယၢႆႉဢမ်ႇပုတ်ႈလႆႈၼၼ်ႉၶႃႈ ၽြႃးပဵၼ်ၸဝ်ႈပၼ်တီႈႁဝ်းၶႃႈ လူၺ်ႈၸဝ်ႈယေႇသုၶရိၸ်ႈၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ တၢင်းမုင်ႈမွင်းႁဝ်းၼႆႉ မၼ်းယိင်ႈယႂ်ႇၼႃႇၶႃႈ ပီႈၼွင်ႉၶႃႈ။ မိူၼ်ၶႃႈၵႆႉၵႆႉလၢတ်ႈဝႃႈ ၵူၼ်းၵေႃႉၼိုင်ႈၶႃႈၼေႃႈ သင်ၸိူဝ်ႉဝႃႈ ႁဝ်းမုင်ႈမွင်းၼေႃႈ ႁဝ်းမၢင်ၵေႃႉၵေႃႈ မုင်ႈမွင်းဢၼ်လီလီၼေႃႈ မိူဝ်ႈႁဝ်းၵႂႃႇထိုင်တီႈပုၼ်ႉ ႁဝ်းဢမ်ႇလႆႈလီၶႃႈ။ မိူဝ်ႈႁဝ်းၵႂႃႇထိုင်တီႈပုၼ်ႉ ႁဝ်းဢမ်ႇလႆႈလီၼၼ်ႉ ၸွင်ႇပီႈၼွင်ႉတေပဵၼ်ၸိူင်ႉၶႃႈ။ ၵူႈၵေႃႉၵေႃႈ သေၸႂ်ၶႃႈၼႆ ၸွင်ႇၸႂ်ႈၶႃႈ။ ၸႂ်လဵၵ်ႉ ၵွပ်ႈပိူဝ်ႈဝႃႈ မၼ်းဢမ်ႇလႆႈပဵၼ်ၸွမ်းတၢင်းမုင်ႈမွင်းႁဝ်း ဢၼ်တီႈႁဝ်းမုင်ႈမွင်းဝႆႉၼႂ်း ဢၼ်တီႈဢသၢၵ်ႈ ၸူဝ်ႈပၢၼ်ဢသၢၵ်ႈႁဝ်းၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ၼႂ်းၸဝ်ႈယေႇသုၶရိၸ်ႈၼၼ်ႉ ၸဝ်ႈယေႇသု ဢႃႇမၶၢမ်ႇဝႆႉဝႃႈ ႁဝ်းတေလႆႈၸမ်ၸႃး တီႈၼႂ်းမုၼ်ၽုင်းၽြႃးပဵၼ်ၸဝ်ႈ တီႈဝႃႈမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ လူၺ်ႈၸဝ်ႈယေႇသုၶရိၸ်ႈၶႃႈဢေႃႈ ပီႈၼွင်ႉၶႃႈ။ ႁႃႇလေႇလုယႃႇၶႃႈ။ ၵွပ်ႈပိူဝ်ႈၼႆ တၢင်းမုင်ႈမွင်းၼႆႉ မၼ်းယိင်ႈယႂ်ႇၼႃႇၶႃႈ။ ပေႃးႁဝ်းမီးတၢင်းမုင်ႈမွင်းဢၼ်ၼႆႉၶႃႈၼႃႇ မိူဝ်ႈႁဝ်းလိပ်းၼႂ်းမိူင်းၵူၼ်းၼႆႉ ႁဝ်းတေမီးဢဵၼ်ႁႅင်းၶႃႈ ပီႈၼွင်ႉၶႃႈ။ ပုင်ႇတႅင်မၼ်းၶႃႈ ၶႃႈၵႆႉၵႆႉလၢတ်ႈဝႃႈ ၵူၼ်းၵေႃႉၼိုင်ႈ မီးငိုၼ်း 10 လၢၼ်ႉ တေတၢႆမိူဝ်ႈၽုၵ်ႈၼႆၼႆႉ ၸွင်ႇမၼ်းမီးၵမ်လင်းၸႂ်ၶႃႈၼႆႉ။ ဢမ်ႇမီးၶႃႈ ၸွင်ႇၸႂ်ႈ။ မိူဝ်ႈၼႆႉမီးလူတ်ႉ 10 ၵၼ်း ယဝ်ႉၵေႃႈ မိူဝ်ႈၽုၵ်ႈတေတၢႆ ၸွင်ႇႁဝ်းၶႃႈတေမီးၵမ်လင်းၸႂ်ၶႃႈၼႆႉ။ ဢမ်ႇမီးၶႃႈ။ တၢႆယဝ်ႉ ႁမ်ႉတေတူၵ်းငရၢႆးၼႆ ယိင်ႈၶႅၼ်းတေပဵၼ်သင်ၶႃႈလႃႇ၊ ယိင်ႈၶႅၼ်းတေသေၸႂ် ၸွင်ႇၸႂ်ႈၼႆ။ တၢႆယဝ်ႉ ႁမ်ႉယဝ်ႉ ႁမ်ႉတေလႆႈတူၵ်းမေႃႈငရၢႆးထႅင်ႈ။ ပေႃးဝႃႈပဵၼ်ၸိူင်ႉၼႆၼႆၸိုင် မၼ်းတေသေၸႂ်ႁႅင်းၼႃႇၶႃႈ ပီႈၼွင်ႉၶႃႈ။ ၵူၺ်းၵႃႈဝႃႈ ၸဝ်ႈယေႇသုလၢတ်ႈဝႆႉဝႃႈ ၼင်ႇႁိုဝ်ႁဝ်းတေဢမ်ႇလႆႈသေၸႂ်ၸိူင်ႉၼႆ ၼင်ႇႁိုဝ်ႁဝ်းတေဢမ်ႇလႆႈမီးတၢင်းဢၼ်ၸႂ်လဵၵ်ႉၸိူင်ႉၼႆၼၼ်ႉ ၽြႃးပဵၼ်ၸဝ်ႈဝႆႉတၢင်းမုင်ႈမွင်းဢၼ်ယႂ်ႇၼႃႇ။ ၸူဝ်ႈၼႆႉပၢၼ်ၼႆႉတၢႆၵႂႃႇ ၸူဝ်ႈၼႃႈပၢၼ်ၼႃႈ ႁဝ်းတေလႆႈၸမ်ၸႃးၼႂ်းၸဝ်ႈယေႇသုၶရိၸ်ႈ။ ပေႃးႁဝ်းမီးတၢင်းမုင်ႈမွင်းဢၼ်ၼႆႉ မိူဝ်ႈၼႆႉႁဝ်းတုၵ်ႉၶ ၵေႃႈႁဝ်းၸၢင်ႈယုမ်ႉလႆႈၶႃႈ။ ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈႁဝ်းမီးဢၼ်ၵႃႈၶၼ်ယႂ်ႇသေမိူင်းၵူၼ်းၼႆႉၶႃႈ ပီႈၼွင်ႉၶႃႈ။ မိူင်းၵူၼ်းၼႆႉ ဢၼ်တီႈႁဝ်းမုင်ႈမွင်းယူႇတင်းမူတ်းၼႆႉ ဝၼ်းၼိုင်ႈႁဝ်းတေလႆႈပႅတ်ႈဝႆႉတင်းသဵင်ႈတင်းမူတ်းၶႃႈ။ ၵူၺ်းၵႃႈဝႃႈ တၢင်းမုင်ႈမွင်းၼႂ်းၸဝ်ႈယေႇသုၶရိၸ်ႈ ဢၼ်တီႈဢမ်ႇၸၢင်ႈလႅၵ်ႈလၢႆႈၶၢႆႉပုတ်ႈလႆႈ တီႈဢမ်ႇလူဝ်ႇပႅတ်ႈထႅင်ႈမၼ်း တီႈဢမ်ႇလႆႈလူဝ်ႇပႅတ်ႈမၼ်းထႅင်ႈသေပွၵ်ႈၼၼ်ႉ ၽြႃးပဵၼ်ၸဝ်ႈ ၸဝ်ႈယေႇသုၶရိၸ်ႈ ပၼ်ဝႆႉတီႈႁဝ်းၶႃႈ။ ဢၼ်ၼၼ်ႉၵေႃႈ ပဵၼ်သင်ၶႃႈလႃႇ၊ မိူင်းၶျၢမ်းသႃႇ မိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼႆ ဝၼ်းမိူဝ်ႈၼႆႉ ႁဝ်းၽၢၼ်ႁႄႁဝ်းတၢႆၵႂႃႇ ၵူၺ်းၵႃႈဝႃႈ ႁဝ်းမီးၸဝ်ႈယေႇသု ဢၼ်ပႂ်ႉႁပ်ႉႁဝ်း တီႈမိူင်းသႅင်မိူင်းၶမ်း၊ ႁဝ်းမီးတၢင်းၸူမ်းသိူဝ်း ၸွင်ႇၸႂ်ႈၼႃႇ။ မီးပုင်ႇတႅၵ်ႇတီႈလႃႇသရု တင်းသထေးလူင် ၸွင်ႇၸႂ်ႈၼႃႇ။ သထေးလူင်ၼႆႉ ၵိၼ်ၵိၼ်မူၼ်ႈမူၼ်ႈပျေႃႇပျေႃႇ ဢမ်ႇဝႆႉဢယေးလွင်ႈတၢင်းဢၼ်ထမ်းတြႃး၊ ဢမ်ႇဝႆႉဢယေးလွင်ႈဢသၢၵ်ႈမိူဝ်းၼႃႈ၊ မၼ်းယူႇၵိၼ် မဝ်မၢင် ယဝ်ႉၵေႃႈတၢႆၵႂႃႇ။ ဝိၺိၺ်ႇမၼ်းၵႂႃႇတူၵ်းၵဵၼ်းမေႃႈငရၢႆး။ ၵူၺ်းၵႃႈဝႃႈ လႃႇသရု ဢမ်ႇမီးတၢင်းမုင်ႈမွင်း ယဝ်ႉၵေႃႈ ၵႂႃႇၵဵပ်းၵိၼ်ဢၼ်ယွႆႈဢၼ်ယႅမ်ႈ တီႈသထေးလူင်ၵေႃႉၼၼ်ႉၶႃႈ။ သုတ်းထၢႆႉမၼ်းၵေႃႈတၢႆၵႂႃႇ။ ၵူၺ်းၵႃႈဝႃႈ သထေးလူင်ၼႆႉ ဢမ်ႇမီးတၢင်းမုင်ႈမွင်းၶႃႈ။ ၵူၺ်းၵႃႈဝႃႈ ၵူၼ်းၽၢၼ်ၼၼ်ႉ တီႈလႃႇသရု ၵေႃႉတီႈဝႆႉၸႂ်ၼႂ်းၽြႃးပဵၼ်ၸဝ်ႈ၊ ၵေႃႉတီႈႁွင်ႉႁႃၽြႃးပဵၼ်ၸဝ်ႈ၊ ၵေႃႉတီႈဝႆႉဢယေးလွင်ႈၸၢတ်ႈပၢၼ်မိူဝ်းၼႃႈၼၼ်ႉၶႃႈ။ တူဝ်မၼ်းပဵၼ်သင်ၶႃႈလႃႇ၊ တူဝ်မၼ်းမီးတၢင်းမုင်ႈမွင်း ၼႂ်းၸဝ်ႈယေႇသုၶႃႈဢေႃႈ။ မိူဝ်ႈမၼ်းတၢႆၵႂႃႇၼၼ်ႉ မၼ်းၵေႃႈၵႂႃႇလႆႈယူႇတီႈလႂ်ၶႃႈ၊ ယူႇတီႈဢၼ်ၵတ်းၵတ်းယဵၼ်ယဵၼ်ၶႃႈ။ ၵွပ်ႈပိူဝ်ႈၼႆ တၢင်းမုင်ႈမွင်း ဢၼ်တီႈဢမ်ႇလႅၵ်ႈလၢႆႈၶၢႆႉပုတ်ႈလႆႈၼၼ်ႉ ၵူၼ်းၽၢၼ်လႃႇသရုၼႆႉ မၼ်းလႆႈၵႂႃႇ။ ၵူၺ်းၵႃႈဝႃႈ သထေးလူင်ၵေႃႉၼၼ်ႉ ပဵၼ်သင် မၼ်းလႆႈ ၵွပ်ႈပိူဝ်ႈမၼ်းမီးတၢင်းမုင်ႈမွင်းၶႃႈ။ ၵွပ်ႈပိူဝ်ႈၼႆလႄႈ ဝၼ်းမိူဝ်ႈၼႆႉၶႃႈ တီႈႁဝ်းမိူဝ်ႈဢသၢၵ်ႈလိပ်းယူႇၼႆႉ ႁဝ်းလူဝ်ႇလႆႈဝႆႉၵႃႈၶၼ် တီႈတၢင်းမုင်ႈမွင်းၼႂ်းၸဝ်ႈယေႇသုၶႃႈ။ ပေႃးၽႂ်လႄႈ ဢမ်ႇမီးတၢင်းဢၼ်မုင်ႈမွင်း ဢၼ်တီႈဝႃႈ ဢသၢၵ်ႈပၢၼ်ၼႃႈ ၸၢတ်ႈတႃႇမိူဝ်းၼႃႈၼႆႉ မၼ်းယိင်ႈယႂ်ႇၼႃႇၼႆၸိုင် ပေႃးႁဝ်းဢမ်ႇမီးၼႂ်းၸႂ်ႁဝ်းၶႃႈၼႆၸိုင် ဝၼ်းမိူဝ်ႈၼႆႉ ႁဝ်းတေသေၸႂ်ယူႇတိၵ်းတိၵ်းၶႃႈ ၸွင်ႇၸႂ်ႈ။ ႁဝ်းပဵၼ်ယေႃးၵႃႇ ႁဝ်းၵေႃႈတေသေၸႂ်၊ ႁဝ်းၵေႃႈတေထူပ်းၺႃးတၢင်းတုၵ်ႉၶ ႁဝ်းၵေႃႈတေသေၸႂ်။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းဢမ်ႇမီးတၢင်းမုင်ႈမွင်းၶႃႈ ပီႈၼွင်ႉၶႃႈ။ ယိင်ႈၶႅၼ်းပေႃးပဵၼ်ၵူၼ်းလူၺ်း ယိင်ႈၶႅၼ်းသေၸႂ် ၵွပ်ႈပိူဝ်ႈတေလႆႈထိင်းဝႆႉပႅတ်ႈဝႆႉ ၶူဝ်းလိင်းၶူဝ်းငိုၼ်းၶမ်းႁဝ်းၶႃႈ တေလႆႈပႅတ်ႈဝႆႉတင်းမူတ်း။ မၼ်းၼႃႇ ယိင်ႈၶႅၼ်းသေၸႂ် ၵွပ်ႈပိူဝ်ႈမၼ်းၸၢင်ႈဢဝ်ၵႂႃႇလႆႈလီ မၼ်းတီႈမၼ်းႁႃဝႆႉ တေႃႇၸူဝ်ႈဢသၢၵ်ႈၼၼ်ႉ မၼ်းဢဝ်ၵႂႃႇလႆႈတင်းမူတ်းၶႃႈ။ ၵွပ်ႈပိူဝ်ႈၼႆ တၢင်းမုင်ႈမွင်း ဢၼ်ႁဝ်းဝႆႉတေႃႇ ဝႆႉၼႂ်းၸဝ်ႈယေႇသုၶရိၸ်ႈၼၼ်ႉ မၼ်းယိင်ႈယႂ်ႇၼႃႇၶႃႈ ပီႈၼွင်ႉၶႃႈ။ ၽႂ်ဢမ်ႇၸၢင်ႈလၵ်ႉဢဝ်လႆႈၶႃႈ။ ၸဝ်ႈယေႇသုလၢတ်ႈဝႃႈ မုၼ်ၽုင်းသရေႇၶွင်ၽြႃးပဵၼ်ၸဝ်ႈ တီႈမိူင်းၵၢင်ႁၢဝ်ၼႆႉ ဢမ်ႇမီးၽႂ်ၵႂႃႇလၵ်ႉဢဝ်လႆႈၼႆၶႃႈ၊ ဢမ်ႇမီးၽႂ်ၵႂႃႇယႃႉပႅတ်ႈလႆႈၼႆၶႃႈ။ မိူဝ်ႈၼႆႉ ႁဝ်းႁဵတ်းႁိူၼ်းမိူင်းၵူၼ်းၼႆႉ ပိူၼ်ႈၵႂႃႇယႃႉလႆႈၶႃႈ ၸွင်ႇၸႂ်ႈၶႃႈ ပီႈၼွင်ႉ။ ႁဵတ်းႁိူၼ်းမႂ်ႇ မီးၵူၼ်းႁၢႆႉႁၢႆႉယၢင်ႇၼၼ်ႉၼေႃႈ ၼၼ်ႉၵေႃႈ ၽႆးမႆႈဢႃႉ မၼ်းယႃႉလႆႈၶႃႈ။ ၵူၺ်းၵႃႈဝႃႈ ၵႃႈတီႈမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ တီႈဢၼ်ႁဝ်းတေလႆႈၵႂႃႇယူႇ တၢင်းမုင်ႈမွင်းဢၼ်ႁဝ်းမီးမိူဝ်ႈၼႆႉၶႃႈၼႃႇ ဢမ်ႇမီးၽႂ်ယႃႉလူႉယႃႉလႅဝ်လႆႈၶႃႈ။ သႃႇတၢၼ်ႇမႃႇၼၢတ်ႈၵေႃႈ ဢမ်ႇထိုင်လႆႈၶႃႈ။ မူင်ႈမႅင်းၵေႃႈ ဢမ်ႇၸၢင်ႈသႂ်ႇၵိၼ်လႆႈၶႃႈ။ ဢၼ်ၼႆႉပဵၼ်ယၢင်ႇ တၢင်းမုင်ႈမွင်းဢၼ်တေဢမ်ႇၸၢင်ႈ လႅၵ်ႈလၢႆႈၶၢႆႉပူၼ်ႉ။ ၵွပ်ႈပိူဝ်ႈၼႆ ပီႈၼွင်ႉၶႃႈ ႁဝ်းၸိူဝ်းဢၼ်တေယုမ်ႇမၢတ်ႈၸဝ်ႈယေႇသုၶရိၸ်ႈ ၵူႈၵေႃႉၵူႈၵူၼ်း မီးမုင်ႈမွင်းမဵဝ်းၼႆႉ တီႈၼႂ်းၸဝ်ႈယေႇသုၶရိၸ်ႈၶႃႈ။ ဝၼ်းၼိုင်ႈ ႁဝ်းတေလႆႈၵႂႃႇယူႇၸွမ်းၽြႃးပဵၼ်ၸဝ်ႈ။ ဢၼ်ၼႆႉ တၢင်းမုင်ႈမွင်းဢၼ်သုင်သုတ်း တၢင်းမုင်ႈမွင်းတီႈဢမ်ႇၸၢင်ႈလႅၵ်ႈလၢႆႈၶၢႆႉပူၼ်ႉ ၼႂ်းၸူဝ်ႈပၢၼ်ဢသၢၵ်ႈႁဝ်းၶႃႈလႆႈ။ လႅဝ်ႉၵေႃႈ ဢမ်ႇမီးၽႂ်လၵ်ႉဢဝ်လႆႈ။ ၸဝ်ႈယေႇသု ႁဵတ်းဝႆႉပုၼ်ႈတႃႇႁဝ်းၶႃႈၼႆၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ ၸွင်ႇႁဝ်းၶႃႈမီးတၢင်းမုင်ႈမွင်း ၼႂ်းၸဝ်ႈယေႇသုၶရိၸ်ႈမဵဝ်းၼၼ်ႉၶႃႈႁိုဝ်။ ပေႃးႁဝ်းမီးၼႆၸိုင် ဝၼ်းမိူဝ်ႈၼႆႉ ႁဝ်းၶႃႈယၢင်ႇႁႃႉ ႁဝ်းတေၺႃးယၢင်ႇ ႁဝ်းတေၺႃးတုၵ်ႉၶ ႁဝ်းၶႃႈၵေႃႈတေသိူဝ်းၸူမ်းယူႇ။ မၢင်ၵမ်းႁဝ်းၶႃႈတေဢမ်ႇပေႃးယူႇလီ ႁဝ်းၶႃႈၵေႃႈတေသိူဝ်းၸူမ်းယူႇ။ ၸွင်ႇၸႂ်ႈၶႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းမီးတၢင်းမုင်ႈမွင်း တီႈဢၼ်ယိင်ႈယႂ်ႇၼႃႇၶႃႈ။ ႁဝ်းဢွၼ်ၵၼ်ဖတ်းတူၺ်းတၢင်းတႂ်ႈထႅင်ႈၶႃႈ ပီႈၼွင်ႉၶႃႈ။ ရူဝ်းမႃႉ ၶၼ်းလူင် 5 ၶၼ်းဢွၼ်ႇ 4 5 ၶႃႈ။ ဢေႃႈ 3 4 ၶႃႈ။ လိူဝ်သေၼၼ်ႉ ႁဝ်းသိူဝ်းၸူမ်းၼႂ်းတၢင်းဢၼ်ႁဝ်းတုၵ်ႉၶၺႃးၽေး ၵွပ်ႈပိူဝ်ႈႁဝ်းႁူႉလွင်ႈဢၼ်ၽေးတုၵ်ႉၶၼၼ်ႉ ၸၢင်ႈသွၼ်ပၼ်ႁႂ်ႈႁဝ်းမေႃယိူၼ်ႉၶၢမ်ႇၸႂ်ယၢဝ်းဢေႃႈ။ တၢင်းဢၼ်ယိူၼ်ႉၶၢမ်ႇၼၼ်ႉ ႁဵတ်းႁႂ်ႈၽြႃးပဵၼ်ၸဝ်ႈထုၵ်ႇၸႂ်ႁဝ်းလႄႈ တၢင်းဢၼ်မၼ်းၸဝ်ႈထုၵ်ႇၸႂ်ၼၼ်ႉ ပွင်ႁဵတ်းပွင်သၢင်ႈ တၢင်းဢၼ်မုင်ႈမွင်း တၢင်းဢၼ်မုင်ႈထႃႈမွင်းထႃႈဢေႃႈ။ ပီႈၼွင်ႉဝူၼ်ႉတူၺ်းၶႃႈ ၼႂ်းသမ်ႇမႃႇၵျၢမ်းလိၵ်ႈလၢတ်ႈဝႆႉဝႃႈ တၢင်းဢၼ်ႁဝ်းၶႃႈ ၼႂ်းမိူင်းလေႃးၵႃႉ မိူဝ်ႈႁဝ်းယူႇၼႂ်းမိူင်းလေႃးၵႃႉ ၵွပ်ႈပိူဝ်ႈဝႃႈ ႁဝ်းမီးတၢင်းမုင်ႈမွင်းဢၼ်တီႈမၼ်ႈမႅၼ်ႈၸိုဝ်ႈၸႂ်ႈလႄႈ မိူဝ်ႈႁဝ်းတုၵ်ႉၶၺႃးၽေးၼၼ်ႉ ပဵၼ်ယၢင်ႇႁႃႉ ႁဝ်းသိူဝ်းၸူမ်းၼႆၶႃႈ ပီႈၼွင်ႉၶႃႈ။ ၵူၼ်းၶရိတ်ႉယၢၼ်ႇၼႆႉ မိူဝ်ႈၺႃးတုၵ်ႉၶၵေႃႈ ပဵၼ်ယၢင်ႇၶႃႈၼႃႇ ႁႃတၢင်းၸူမ်းသိူဝ်းၼႂ်းၽြႃးပဵၼ်ၸဝ်ႈလႆႈၶႃႈဢေႃႈ ပီႈၼွင်ႉၶႃႈ။ မိူဝ်ႈလဵဝ်ႁဝ်းၶႃႈ မၢင်ၵေႃႉၵေႃႈတူၵ်းၵၢၼ် မၢင်ၵေႃႉၵေႃႈၵိတ်ႉၸၵၢၼ်ဢမ်ႇပေႃးလီၶႃႈၼေႃႈ။ မၢင်ၵေႃႉၵေႃႈ ႁႃႁဵတ်းၵၢၼ်ၵေႃႈ ၵၢၼ်ပႆႇလႆႈတိူဝ်ႉ၊ မၢင်ၵေႃႉၵေႃႈ ႁဵတ်းၵၢၼ်ၵေႃႈ ပႆႇလႆႈငိုၼ်းတိူဝ်ႉ။ ႁဝ်းသေၸႂ်ၸွင်ႇၸႂ်ႈ။ ၼႂ်းသမ်ႇမႃႇၵျၢမ်းလိၵ်ႈလၢတ်ႈဝႃႈ လိူဝ်သေၼၼ်ႉၼႆဝႃႈ ႁဝ်းသိူဝ်းၸူမ်းၼႂ်းတၢင်းဢၼ်ႁဝ်းတုၵ်ႉၶၺႃးၽေး ၵွပ်ႈပိူဝ်ႈႁဝ်းႁူႉလွင်ႈဢၼ်ၽေးတုၵ်ႉၶၼၼ်ႉ ၸၢင်ႈသွၼ်ပၼ်ႁဝ်းၶႃႈၼႆၶႃႈ။ တေလႆႈယၢင်ႇလႃႇ တေလႆႈယိူၼ်ႉၶၢမ်ႇ။ တၢင်းယိူၼ်ႉၶၢမ်ႇၼႆႉ ႁဵတ်းႁႂ်ႈပဵၼ်ယၢင်ႇႁႃႉ ႁဵတ်းႁႂ်ႈတၢင်းမုင်ႈမွင်းၶႃႈၵေႃႈ ပွင်ႇၸႂ်မိူၼ်ၼၼ်။ ႁဝ်းယိူၼ်ႉၶၢမ်ႇႁဝ်းဢႃႈ ပဵၼ်တၢင်းမုင်ႈမွင်းမႃးၸိူင်ႉႁိုဝ်လႃႇ။ ၵွပ်ႈပိူဝ်ႈသင်ၶႃႈ မိူဝ်ႈႁဝ်းတုၵ်ႉၶၼၼ်ႉ ႁဝ်းပဵၼ်ယၢင်ႇၶႃႈလႃႇ ႁဝ်းႁၼ်ထိုင်ၸဝ်ႈယေႇသုတိၵ်းတိၵ်း ၸွင်ႇၸႂ်ႈဢၼ်ၼႆႉ။ ႁဝ်းႁၼ်ၸဝ်ႈယေႇသုၼႂ်းဢသၢၵ်ႈႁဝ်း ၸွင်ႇၸႂ်ႈၼႆႉ။ မိူဝ်ႈတုၵ်ႉၶၵေႃႈႁိုဝ် ယိင်ႈၶႅၼ်းႁဝ်းၸမ်ၵၼ်တင်းၽြႃးပဵၼ်ၸဝ်ႈ ၸွင်ႇၸႂ်ႈဢႃႈ ပီႈၼွင်ႉၶႃႈ။ မိူဝ်ႈႁဝ်းယူႇၵိၼ်မူၵထႃႉ မိူဝ်ႈႁဝ်းမီးငိုၼ်းၼမ်ၼမ် ၸွင်ႇႁဝ်းၶႃႈၶုၵ်းၸႂ်လႆႈၸဝ်ႈယေႇသု မၢင်ၵေႃႉတေၶုၵ်းၸႂ်လႆႈယူႇၶႃႈ။ ၵူၺ်းၵႃႈဝႃႈ ၵူၼ်းႁဝ်းၼႆႉဢႃႈ ၶုၵ်းၸႂ်လႆႈမိူဝ်ႈလႂ်ၶႃႈ ၶုၵ်းၸႂ်လႆႈၽြႃးပဵၼ်ၸဝ်ႈ မိူဝ်ႈႁဝ်းၶႃႈယိင်ႈၶႅၼ်းတုၵ်ႉၶ ယိင်ႈၶႅၼ်းၶုၵ်းၸႂ်လႆႈၽြႃးပဵၼ်ၸဝ်ႈ။ ဢၼ်ၼႆႉၵူႈၵေႃႉမိူၼ်ၵၼ်ၶႃႈ ၶႃႈၵေႃႈမိူၼ်ၵၼ်။ ႁဝ်းတေၶုၵ်းၸႂ်လႆႈၽြႃးပဵၼ်ၸဝ်ႈမိူဝ်ႈလႂ်ၶႃႈ ယၢမ်းမိူဝ်ႈႁဝ်းၵိၼ်းၸႂ်ၼႃႇ ၸွင်ႇၸႂ်ႈ။ မိူဝ်ႈႁဝ်းယူႇလီၵိၼ်ဝၢၼ်လူး မိူဝ်ႈႁဝ်းမီးငိုၼ်းမီးၶမ်း ႁဝ်းၵေႃႈတေၶုၵ်းၸႂ်လႆႈယူႇ။ ၵူၺ်းၵႃႈဝႃႈ တၢင်းၶုၵ်းၸႂ်လႆႈၸဝ်ႈယေႇသု မိူဝ်ႈႁဝ်းလႆႈလီလႆႈပဵၼ်လႄႈ တၢင်းၶုၵ်းၸႂ်လႆႈၸဝ်ႈယေႇသု မိူဝ်ႈႁဝ်းတုၵ်ႉၶၼၼ်ႉ ၶႃႈဝႃႈၼႆႉ မိူဝ်ႈႁဝ်းတုၵ်ႉၶၼၼ်ႉၼႃႇ ၶႃႈဝႃႈ ႁဝ်းတေၸမ်ၵၼ်တင်းၽြႃးပဵၼ်ၸဝ်ႈၼမ်ၼႃႇ ၸွင်ႇၸႂ်ႈၶႃႈ။ မိူဝ်ႈပူၼ်ႉမႃး 2-3 လိူၼ်ၼႆႉ ႁဝ်းလႆႈပိၵ်ႉႁူင်းႁဵၼ်း ဢဝ်ၵၼ်တေႃႇႁဝ်းပိၵ်ႉၵျွင်း ယဝ်ႉၵေႃႈ မၢင်ၵေႃႉၵေႃႈပိၵ်ႉၵၢၼ် မၢင်ၵေႃႉၵေႃႈပိၵ်ႉငၢၼ်း မၢင်ၵေႃႉၵေႃႈပိၵ်ႉၵူႈၸိူဝ်ႉၵူႈပိူင်ၶႃႈ။ ၵိတ်ႉၸၵၢၼ်ၵူႈမဵဝ်း ယုတ်းတင်းမူတ်း။ ယၢမ်းၼၼ်ႉ ပီႈၼွင်ႉယူႇတီႈလႂ်ၶႃႈ။ ၶႃႈဝႃႈ ပီႈၼွင်ႉသူးတွင်းၵူႈၵေႃႉ ၸွင်ႇၸႂ်ႈၼႆႉ သူးတွင်းႁွင်ႉႁႃၽြႃးပဵၼ်ၸဝ်ႈ သူးတွင်းႁွင်ႉႁႃၽြႃးပဵၼ်ၸဝ်ႈ။ ဢၼ်ၼႆႉၶႃႈ တၢင်းယိူၼ်ႉၶၢမ်ႇႁဝ်းၼႆႉ ႁဵတ်းႁႂ်ႈႁဝ်းၶႃႈ မုင်ႈမွင်းၼႂ်းၽြႃးပဵၼ်ၸဝ်ႈ ၸဝ်ႈယေႇသုၶရိၸ်ႈ ၼမ်ၶိုၼ်ႈ ၼမ်ၶိုၼ်ႈၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈႁဝ်းပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼႆ တၢင်းမုင်ႈမွင်းၵေႃႈ တၢင်းဢၼ်ယိူၼ်ႉၶၢမ်ႇႁဝ်းၼႆႉ ႁဵတ်းႁႂ်ႈတၢင်းမုင်ႈမွင်းၼႂ်းၸဝ်ႈယေႇသု ၼမ်ၶိုၼ်ႈၼႆၶႃႈ။ ၵွပ်ႈပိူဝ်ႈၼႆ ၼႂ်းဝၼ်းၼိုင်ႈၶႃႈ ပီႈၼွင်ႉၶႃႈ၊ မိူဝ်ႈႁဝ်းၶႃႈပူၼ်ႉသေၼႂ်းမိူင်းလေႃးၵႃႉၶႃႈ၊ တၢင်းမုင်ႈမွင်း ဢၼ်တီႈႁဝ်းမုင်ႈမွင်းယူႇမိူဝ်ႈလဵဝ်ၼႆႉ မၼ်းတေပဵၼ်မႃးတႄႉၶႃႈ ပီႈၼွင်ႉၶႃႈ။ ၵူၼ်းလေႃးၵၶႃႈၼႃႇ ပေႃးတၢႆမႃးၼႆၸိုင် ၶဝ်တေဝႃႈယဝ်ႉၶႃႈ၊ ၶဝ်တေယွၼ်းငိုၼ်းၶႃႈၼႆႉ။ မႃးပၼ်ငိုၼ်းၵဝ် 1,000 လူး 10,000 လူး ၸွင်ႇလီလၢတ်ႈၼႃႇ လၢတ်ႈ။ ပေႃးဝႃႈ မၼ်းဢဝ်ၸႂ်ယူႇတီႈႁူင်းယႃလႃႈ ပုင်ႇတႅင်ႈမၼ်းၼႆႉလႃႈ။ ပီႈၼွင်ႉတီႈႁွင်ႉၶႃႈ ၵႂႃႇႁဵတ်းသင်ၶႃႈ၊ ၵႂႃႇသူးတွင်းပၼ်ဢိတ်းလူး ၸွင်ႇၸႂ်ႈၼႆႉ။ ႁႂ်ႈၵႂႃႇလၢတ်ႈပၼ်လွင်ႈၽြႃးပဵၼ်ၸဝ်ႈဢိတ်း ႁႂ်ႈမၼ်းပေႃးတၢႆၵႂႃႇၼႆ ႁႂ်ႈမီးၽြႃးပဵၼ်ၸဝ်ႈ ၸွင်ႇၸႂ်ႈၼႆႉ။ ဢမ်ႇမီးၽႂ်မႃးလၢတ်ႈဝႃႈ ၵႂႃႇပၼ်ငိုၼ်းႁေ 1,000 2,000 မီးၽႂ်မႃးလၢတ်ႈ။ ပေႃးဝႃႈၵူၼ်းၵေႃႉၼိုင်ႈ ၸၢမ်ႇတေတၢႆၼႆၶႃႈ မၼ်းၵေႃႈဢမ်ႇယွၼ်းသင်ၶႃႈ၊ မၼ်းတေယွၼ်းသင်ၶႃႈ၊ ယွၼ်းၽြႃးပဵၼ်ၸဝ်ႈဢေႃႈၶႃႈ။ ၶႂ်ႈဝႃႈၼႆ ၵူၼ်းႁဝ်းၶႃႈၼႆႉ မိူဝ်ႈတေသုတ်းသဵင်ႈၼႂ်းမိူင်းလေႃးၵၼႆႉ ႁႃတၢင်းမုင်ႈမွင်းၸၢတ်ႈၼႃႈ ၵူႈၵေႃႉၶႃႈ။ ၵွပ်ႈပိူဝ်ႈၼႆ လုၵ်ႈလၢင်းၽြႃးပဵၼ်ၸဝ်ႈ တီႈႁဝ်းယူႇတီႈၼႆႈၼႆႉ ပဵၼ်သင်၊ ႁဝ်းမီးဝႆႉယဝ်ႉၶႃႈ ပီႈၼွင်ႉၶႃႈ၊ ႁဝ်းမီးဝႆႉယဝ်ႉ။ ဝၼ်းၼိုင်ႈ ႁဝ်းတေၵႂႃႇယူႇၸွမ်းၽြႃးပဵၼ်ၸဝ်ႈ ၸဝ်ႈယေႇသုၶရိၸ်ႈၼႆႉ ၼႂ်းၸႂ်ႁဝ်းၶႃႈ ၵူႈၵေႃႉၵူႈၵူၼ်း မီးဝႆႉယဝ်ႉ ၸွင်ႇၸႂ်ႈၼႆ။ ၵွပ်ႈပိူဝ်ႈၼႆ မိူဝ်ႈႁဝ်းတုၵ်ႉၶ ႁဝ်းၶႃႈၵေႃႈ မီးတၢင်းဢၼ် ဢၢတ်ႇတေၸႂ်လဵၵ်ႉၵႂႃႇပဵၼ်ၵမ်း ၸႂ်လဵၵ်ႉၵႂႃႇပဵၼ်ၵမ်း။ ၵူၺ်းၵႃႈဝႃႈ မိူဝ်ႈႁဝ်းၶုၵ်းၸႂ်လႆႈဝႃႈ ႁဝ်းမီးၸဝ်ႈယေႇသု ႁဝ်းမီးတၢင်းမုင်ႈမွင်းဢၼ်ယိင်ႈယႂ်ႇၼႆၸိုင် ႁဝ်းတေထၢမ်ၸႂ်လႆႈထႅင်ႈ၊ ႁဝ်းတေမီးတၢင်းဝၢင်းၸႂ်တၢမ်ၸႂ်ၼႂ်းၽြႃးပဵၼ်ၸဝ်ႈ၊ ႁဝ်းတေယင်ၶႃႈလႃႇ။ လိူဝ်သေၼၼ်ႉ ႁဝ်းၸူမ်းသိူဝ်း ၼႂ်းတၢင်းဢၼ်ႁဝ်းတုၵ်ႉၶၺႃးၽေးၼၼ်ႉၼႆၶႃႈဢေႃႈ။ မိူဝ်ႈႁဝ်းၶႃႈၺႃးၽေးၺႃးတုၵ်ႉၶ ႁဝ်းၶႃႈၵေႃႈတေမီးတၢင်းၸူမ်းၼႂ်းၽြႃးပဵၼ်ၸဝ်ႈလႆႈ ပေႃးႁဝ်းမီးတၢင်းမုင်ႈမွင်းဢၼ်မၼ်ႈဢၼ်မႅၼ်ႈၶႃႈ။ ၶေႃႈထီႉသၢမ်ၶႃႈ ပီႈၼွင်ႉၶႃႈ တူၺ်းတူၺ်းၶႃႈ။ ယင်းဢမ်ႇသုတ်ႈဢမ်ႇယွၼ်းလႄႈ ဢွၼ်ၵၼ်တႄႇမၼ်ႈၶိူင်ႇယူႇၼႂ်း ဢၼ်ႁဝ်းမုင်ႈထႃႈမွင်းထႃႈ ဢၼ်ႁဝ်းလႆႈႁပ်ႉတုမ်ဢဝ်ယဝ်ႉၼၼ်ႉတႃႉႁဝ်း။ လွင်ႈမၼ်းၸမ်ႉ ၸဝ်ႈဢၼ်ဝႆႉၵတိၼၼ်ႉ မီးသဵတ်ႈၸႃႇဢေႃႈ။ ၽတ်းၸွမ်းၵၼ်ထႅင်ႈၶႃႈ။ ယင်းဢမ်ႇသုတ်ႈဢမ်ႇယွၼ်း ဢမ်ႇယွမ်းလႄႈ ဢွၼ်ၵၼ်တႄႇမၼ်ႈယူႇၼႂ်းတၢင်းဢၼ်ႁဝ်းမုင်ႈထႃႈမွင်းထႃႈ ဢၼ်ႁဝ်းလႆႈႁပ်ႉတုမ်ဢဝ်ယဝ်ႉၼၼ်ႉတႃႉႁဝ်း။ လွင်ႈမၼ်းၸမ်ႉ ၸဝ်ႈဢၼ်ဝႆႉၵတိ ၸဝ်ႈၼၼ်ႉ မီးသဵတ်ႈၸႃႇဢေႃႈ။ ဢေႃႈၶႃႈ တီႈဢၼ်ႁဝ်းလႆႈႁပ်ႉဢဝ်တၢင်းမုင်ႈမွင်း တီႈဝႃႈ ဝၼ်းၼိုင်ႈ ပေႃးႁဝ်းတၢႆၵႂႃႇ ႁဝ်းတေၵႂႃႇယူႇၸွမ်းၽြႃးပဵၼ်ၸဝ်ႈ ၸဝ်ႈယေႇသုၶရိၸ်ႈ၊ ႁဝ်းတေလႆႈပဵၼ်လုၵ်ႈၽြႃးပဵၼ်ၸဝ်ႈ တေႃႇၸူဝ်ႈသုတ်းပၢၼ် တီႈၼၼ်ႈၼႆၸိုင် ပီႈၼွင်ႉ ပေႃးႁဝ်းၶႃႈမုင်ႈမွင်းဝႆႉၼႆၸိုင် ၸဝ်ႈပႃးၼႆႉ မီးသဵတ်ႈၸႃႇၶႃႈ၊ တေဢမ်ႇယဵဝ်ႈႁဝ်းဢေႃႈ၊ တေဢမ်ႇလွၵ်ႇႁဝ်းၶႃႈၶႃႈ။ မိူင်းၵူၼ်းၼႆႉ မီးၵၢၼ်လွၵ်ႇ ၸွင်ႇၸႂ်ႈၼႆႉ၊ ပေႃးၵႂႃႇႁဵတ်းၵၢၼ်ၵေႃႈ ဢမ်ႇလႆႈငိုၼ်း၊ မၢင်ၵမ်းပိူၼ်ႈလွၵ်ႇႁဝ်းၶႃႈ ဝႃႈတေပၼ်ၼႆၵေႃႈ ဢမ်ႇပၼ်ၼေႃႈ၊ တေလၢတ်ႈဝႃႈတေႁဵတ်းပၼ်ၼႆၵေႃႈ ဢမ်ႇႁဵတ်းပၼ်၊ ႁဝ်းၶႃႈမီးၼမ်ၼႃႇ ၸွင်ႇၸႂ်ႈၼႆႉ။ ၵူၺ်းၵႃႈဝႃႈ ၸဝ်ႈယေႇသုၶရိၸ်ႈ ဢမ်ႇလႆႈပႅတ်ႉလႅၼ်ႁဝ်းၶႃႈ။ ပေႃးပီႈၼွင်ႉတၢႆၼႂ်းမိူင်းၵူၼ်းၼႆႉ ၸဝ်ႈယေႇသုတေႁပ်ႉဢဝ်ဝိၺိၺ်ႇပီႈၼွင်ႉႁဝ်းၶႃႈ ၶိုၼ်ႈၵႂႃႇၼႂ်းမိူင်းၽြႃးပဵၼ်ၸဝ်ႈၼႆ ၸဝ်ႈႁဝ်းၶႃႈ ဢႃႇမၶၢမ်ႇဝႆႉ တီႈႁဝ်းၶႃႈ လီလီငၢမ်းငၢမ်းၵေႃႈ။ ၵွပ်ႈပိူဝ်ႈၼႆ တၢင်းမုင်ႈမွင်းမဵဝ်းၼႆႉၶႃႈ မၼ်းယိင်ႈယႂ်ႇၼႃႇၶႃႈ ပီႈၼွင်ႉၶႃႈ။ တၢင်းမုင်ႈမွင်းမဵဝ်းၼႆႉ မၼ်းလီပႃးၸႂ်ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ တႄႉတႄႉၶႃႈဢေႃႈ။ ဢႃႇပြႃႇႁၢမ်ႇ ဢႃႇပြႃႇႁၢမ်ႇၵေႃႈ ပဵၼ်ၼင်ႇၶႃႈၼႃႇ၊ မၼ်းဝႃႈမၼ်းတေလႆႈၽႅၼ်ႇလိၼ် ဢၼ်တီႈမိူင်းဢိသရေးၶႃႈၼႃႇ မိူဝ်ႈလဵဝ်ၶႃႈၼႃႇ၊ တီႈမိူင်းဢိသရေးၶဝ် တီႈဢၼ်မိူဝ်ႈလဵဝ်ယူႇယူႇၼၼ်ႉၶႃႈ။ ၽြႃးပဵၼ်ၸဝ်ႈဝႃႈ တေပၼ်တီႈၽႂ်ၶႃႈ၊ တေပၼ်တီႈလုၵ်ႈလၢင်းၵၢင်တဝ်မၼ်း။ ၵူၺ်းၵႃႈဝႃႈ မိူဝ်ႈၽြႃးပဵၼ်ၸဝ်ႈလၢတ်ႈၸိူင်ႉၼႆၼႆႉ ယင်းပႆႇလႆႈပဵၼ်သင်သေမဵဝ်းၶႃႈ ပီႈၼွင်ႉၶႃႈ။ ၵူၺ်းၵႃႈဝႃႈ ဢႃႇပြႃႇႁၢမ်ႇၵေႃႈ မႃးတွၵ်ႇဢဝ်လွင်ႈၼႆႉသေလႄႈ ဢသၢၵ်ႈလိပ်းၵႂႃႇ၊ မၼ်းတၢႆၵႂႃႇ။ ၵူၺ်းၵႃႈဝႃႈ ဝၢၼ်ႈမိူင်းၵေႃႈ ယင်းပႆႇမီးတိူဝ်ႉၶႃႈ။ ဝၢၼ်ႈမိူင်းပႆႇမီးတိူဝ်ႉၶႃႈၼႃႇ။ ၽြႃးပဵၼ်ၸဝ်ႈဝႃႈ တေပၼ်ဝၢၼ်ႈမိူင်း တီႈလုၵ်ႈလၢင်းသူၸဝ်ႈ၊ တေပၼ်တီႈမိူင်း ယဝ်ႉၵေႃႈ တေပၼ်လုၵ်ႈလၢင်းမိူင်း။ ဢၼ်ၼႆႉ ၽြႃးပဵၼ်ၸဝ်ႈ ဝႆႉၵတိတေႃႇၽႂ်ၶႃႈ၊ တေႃႇဢႃႇပြႃႇႁၢမ်ႇ။ ၵူၺ်းၵႃႈ မၼ်းတၢႆၵႂႃႇ ၸွင်ႇမၼ်းမီးၽႅၼ်ႇလိၼ်ၶႃႈ၊ ဢမ်ႇမီးၶႃႈ။ ၸွင်ႇမၼ်းပဵၼ်တႄႉၶႃႈ၊ မၼ်းပဵၼ်တႄႉၶႃႈဢေႃႈ။ ၵွပ်ႈပိူဝ်ႈသင်ၶႃႈ၊ ၵူၼ်းမဵဝ်းဢိသရေးၶဝ် မိူဝ်ႈလဵဝ် မီးဝၢၼ်ႈမီးမိူင်းၶဝ်။ ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ဝႆႉၵတိတေႃႇၽႂ်ၶႃႈ၊ တေႃႇဢႃႇပြႃႇႁၢမ်ႇ။ ၵွပ်ႈပိူဝ်ႈၼႆ ၶႃႈႁဝ်းၶႂ်ႈလၢတ်ႈယၢင်ႇၼႆၸိုင် ၵတိၶွင်ၽြႃးပဵၼ်ၸဝ်ႈဝႃႈ တေပၼ်တီႈႁဝ်းၶႃႈၼႆၸိုင် မၼ်းတိုၼ်းပဵၼ်ၶႃႈဢေႃႈ ပီႈၼွင်ႉၶႃႈ၊ မၼ်းတိုၼ်းပဵၼ်တီႈၼႂ်းဢသၢၵ်ႈႁဝ်းၶႃႈ။ ၵွပ်ႈပိူဝ်ႈၼႆလႄႈ မိူဝ်ႈၼႆႉ ၽြႃးပဵၼ်ၸဝ်ႈ တေပၼ်တၢင်းမုင်ႈမွင်း ဢၼ်ယိင်ႈယႂ်ႇတီႈႁဝ်းၶႃႈ။ မိူဝ်ႈလဵဝ် ႁဝ်းပႆႇလႆႈႁၼ်တိူဝ်ႉလူး၊ ႁဝ်းယင်းႁၼ်ဝႃႈ မီးၵႃႈလႂ် ဝၢၼ်ႈမိူင်းၼၼ်ႉ၊ ဝၢၼ်ႈမိူင်းၽြႃးပဵၼ်ၸဝ်ႈ မိူင်းၵတ်းယဵၼ်သၢမ်းသႃႇ မီးၵႃႈလႂ်၊ ၽြႃးပဵၼ်ၸဝ်ႈ တေပၼ်ၶႃႈ။ မိူၼ်ဢႃႇပြႃႇႁၢမ်ႇၼၼ်ႉၼႃႇ ပႆႇႁၼ်တိူဝ်ႉ၊ ၵူၺ်းၵႃႈဝႃႈ မီးဝႆႉပုၼ်ႈတႃႇႁဝ်းၶႃႈယဝ်ႉၶႃႈ။ ႁႃႇလေႇလုယႃႇၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ လုၵ်ႈလၢင်းၽြႃးပဵၼ်ၸဝ်ႈၼႆႉ တေလႆႈၸူမ်းသိူဝ်း လွင်ႈၼႆႉၶႃႈဢေႃႈ ပီႈၼွင်ႉၶႃႈ။ ဢၼ်ပီႈၼွင်ႉၸူမ်းသိူဝ်းယူႇ ငိုၼ်းၶမ်း လူတ်ႉႁိူၼ်းယေး လူတ်ႉၵႃးၸိူဝ်းၼၼ်ႉ ဝၼ်းၼိုင်ႈ ပီႈၼွင်ႉတေလႆႈပႅတ်ႈဝႆႉ တင်းသဵင်ႈတင်းမူတ်းၶႃႈ။ ၵူၺ်းၵႃႈဝႃႈ တၢင်းမုင်ႈမွင်း တီႈဢမ်ႇလႆႈလႅၵ်ႈလၢႆႈၶၢႆႉပုၼ်ႈၼၼ်ႉ မီးဝႆႉပုၼ်ႈတႃႇ ဢသၢၵ်ႈႁဝ်းၶႃႈ၊ မီးဝႆႉပုၼ်ႈတႃႇ ဢသၢၵ်ႈႁဝ်းၶႃႈ။ ဢႃႇပြႃႇႁၢမ်ႇၵေႃႈ မုင်ႈမွင်းၸိူင်ႉၼႆ တၢႆၵႂႃႇ ၼႂ်းၸူဝ်ႈပၢၼ်မၼ်း ပဵၼ်သင်မႃး။ ၵူၺ်းၵႃႈဝႃႈ ၸူဝ်ႈလုၵ်ႈပၢၼ်လၢၼ်မႃးယဝ်ႉ ပဵၼ်သင်ၶႃႈလႃႇ။ မိူဝ်ႈယေႃးသႅပ်ႉပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းယဝ်ႉ ၶိုၼ်ႈယႂ်ႇမႃး မိူဝ်ႈၶဝ်ဢုပယုပ်ႉၵႂႃႇတီႈမိူင်း လုၵ်ႉတီႈမိူင်းဢီးၵျိပ်ႉတု ၵႂႃႇတီႈမိူင်းၶႃႇၼၢၼ်ႇ ၽြႃးပဵၼ်ၸဝ်ႈပၼ်တႄႉၵမ်းၼၼ်ႉတႄႉ။ ၵွပ်ႈပိူဝ်ႈၼႆလႄႈ ၵတိၽြႃးပဵၼ်ၸဝ်ႈ ဢမ်ႇမီးဝၼ်းသုတ်းသဵင်ႈၶႃႈ ပီႈၼွင်ႉၶႃႈ။ ပေႃးဝႃႈၸဝ်ႈႁဝ်းတေပၼ်ၼႆၸိုင် မၼ်းတေပဵၼ်တီႈၼႂ်းဢသၢၵ်ႈႁဝ်းၶႃႈ။ ၵွပ်ႈပိူဝ်ႈၼႆၶႃႈ တၢင်းမုင်ႈမွင်းဢၼ်တေယႂ်ႇလိူဝ်ၼႆႉ ဢမ်ႇမီးသင်သေမဵဝ်းၶႃႈ။ တၢင်းမုင်ႈမွင်းတီႈ မၢင်ၵေႃႉ ပေႃးဝႃႈႁဝ်းပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ႁဝ်းဢမ်ႇမီးတၢင်းဢၼ်မုင်ႈမွင်းဢၼ်ယိင်ႈယႂ်ႇ ၸိူင်ႉၼႆၼႆၸိုင် ႁဝ်းဢမ်ႇၸႂ်ႈပဵၼ်လုၵ်ႈၽြႃးပဵၼ်ၸဝ်ႈၶႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈဝႃႈၸိူင်ႉႁိုဝ်ၶႃႈ၊ မီးၵူၼ်းၵေႃႉၼိုင်ႈ ၵႂႃႇၶုတ်းၺႃးၶႃႈ၊ ၵေႃႈၵႆႉၵႆႉႁေႃးလွင်ႈၼႆႉၶႃႈၼႃႇ၊ ၵႂႃႇၶုတ်းၺႃးသင်ၶႃႈ၊ ၵႂႃႇၶုတ်းၺႃးသႅင် တွင်းၸိူဝ်းၼႆႉ လႆႈလီလႆႈပဵၼ် ဢမ်ႇၸႂ်ႈပဵၼ်တီႈလိၼ်ၶွင်မၼ်းၶႃႈ။ မၼ်းၶုတ်းၺႃးသႅင်ယဝ်ႉ ၵူၺ်းၵႃႈဝႃႈ ဢမ်ႇၸႂ်ႈပဵၼ်တီႈလိၼ်ၶွင်မၼ်း။ ၵမ်းၼႆႉ မၼ်းၵူမ်ႇလိၼ်ဝႆႉ မၼ်းၵႂႃႇၶၢႆပႅတ်ႈသင်ၶႃႈ၊ ၶၢႆပႅတ်ႈႁိူၼ်းဢၼ်တီႈမၼ်းမီး၊ ၶၢႆႁိူၼ်းယေး ၶၢႆဢုၵ်ႉၸႃႇတင်းမူတ်း ယဝ်ႉၵေႃႈ မၼ်းသင်ၶႃႈ မႃးသိုဝ်ႉဢဝ် ၵွၵ်းလိၼ်တီႈဢၼ်မၼ်းၺႃးသႅင်ၼၼ်ႉၶႃႈ။ ၶႂ်ႈဝႃႈသင်ၶႃႈ၊ လုၵ်ႈလၢင်းၽြႃးပဵၼ်ၸဝ်ႈ တေလႆႈႁူႉဝႃႈ ၵႃႈၶၼ်မီးသင်ၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းတီႈၵႂႃႇၶုတ်းၺႃးသႅင်ၼႆႉ ႁူႉဝႃႈသႅင်ၼႆႉမီးၵႃႈ ၸွင်ႇၸႂ်ႈၼႆ။ ႁိူၼ်းၼႆႉ မၼ်းၵႃႈတႄႉၵႃႈယူႇ ၵူၺ်းၵႃႈ ၵႃႈမၼ်းပေႃးၼမ်လိူဝ်သႅင်ဢၼ်တီႈမၼ်းၺႃးၼၼ်ႉၶႃႈဢေႃႈ။ လုၵ်ႈလၢင်းၽြႃးပဵၼ်ၸဝ်ႈၵေႃႈ တေလႆႈမၢတ်ႈၸိူင်ႉၼႆၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈမုင်ႈမွင်းၼႂ်းမိူင်းၸၢတ်ႈၼႃႈ ၸွင်ႇၸႂ်ႈၼႆ မၼ်းၵႃႈယႂ်ႇၶၼ်လူင်ၶႃႈ။ မိူင်းၵူၼ်းဢၼ်ႁဝ်းႁၼ်ယူႇ ဢၼ်တီႈမီးၵႃႈမီးၶၼ်ၼႆႉ မၼ်းဢမ်ႇၵႃႈလိူဝ်ဢၼ်တီႈႁဝ်းမုင်ႈမွင်းမိူဝ်းၼႃႈၶႃႈဢေႃႈ။ ၸဝ်ႈယေႇသုၵေႃႈလၢတ်ႈဝႆႉဝႃႈ မဵတ်ႉၽၼ်းၽၵ်းၵၢတ်ႇၼႆႉ မၼ်းလဵၵ်ႉၼႃႇၼႆၶႃႈဢေႃႈ။ မၼ်းလဵၵ်ႉၼႃႇ ၵူၺ်းၵႃႈဝႃႈ မိူဝ်ႈပုၵ်ႇယဝ်ႉယႂ်ႇၼႃႇ မီးသင်ၶႃႈ၊ မီးၼူၵ်ႉလၢႆတူဝ် မႃးၵွပ်ႇ မႃးယူႇ မႃးၵိၼ်တီႈတူၼ်ႈၼၼ်ႉၼႆၶႃႈ။ ၶႂ်ႈဝႃႈသင်ၶႃႈ၊ မိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ တီႈဝႃႈ တၢင်းမုင်ႈမွင်းႁဝ်းၼႆႉ မိူဝ်ႈလဵဝ်မၼ်းလဵၵ်ႉၼႃႇ ၸွင်ႇၸႂ်ႈ။ ပီႈၼွင်ႉဝႃႈ မီးဢႆ ပိူၼ်ႈတေမႃးထၢမ်ဝႃႈ တၢင်းမုင်ႈမွင်းၼႂ်းၸဝ်ႈယေႇသု မီးသင်မႃးပၼ်လူး မႃးၼႄပၼ်ႁဝ်းလူး၊ ႁဝ်းဢမ်ႇၸၢင်ႈၼႄပၼ်သင်လႆႈ ၸွင်ႇၸႂ်ႈၼႆ။ ၸွင်ႇႁဝ်းပျႃးလႆႈ ဢမ်ႇၸၢင်ႈပျႃးလႆႈၶႃႈ။ ၸွင်ႇမၼ်းၸႂ်ႈတႄႉၶႃႈ၊ မၼ်းၸႂ်ႈတႄႉဢေႃႈ၊ မၼ်းမီးတႄႉဢေႃႈ။ မဵတ်ႉၽၼ်းၽၵ်းၵၢတ်ႇၼႆႉ မၢၵ်ႇတႃႁဝ်းႁၼ်လႆႈ ၵူၺ်းၵႃႈ ပေႃးပုၵ်ႇယဝ်ႉ မၼ်းယႂ်ႇမႃး ၸွင်ႇၸႂ်ႈၼႆ။ ဢၼ်ၼႆႉၶႃႈ တၢင်းမုင်ႈမွင်းၼႂ်းၽြႃးပဵၼ်ၸဝ်ႈၵေႃႈ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶႃႈ။ မိူဝ်ႈလဵဝ်တူၺ်းၼႆႉ မၼ်းမိူၼ်ၸိူင်ႉဝႃႈ မၼ်းပေႃးဢမ်ႇမီးဢၵျူဝ်းသင်တီႈႁဝ်းၶႃႈ။ တၢင်းမုင်ႈမွင်းၼႂ်းၸဝ်ႈယေႇသုၵေႃႈ သြႃႇလၢတ်ႈဝႃႈ ႁဝ်းၶႃႈၵေႃႈ မုင်ႈမွင်းပၢႆလႃႈ မွၵ်ႈၵႃႈၼႆႉၵူၺ်း မၼ်းဢမ်ႇၸႂ်ႈၶႃႈ။ ပေႃးပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ တေလႆႈႁူႉၵႃႈၶၼ်ၶွင်တၢင်းမုင်ႈမွင်း ဢၼ်ႁဝ်းၶႃႈမီးၼႂ်းၸဝ်ႈယေႇသုၶရိတ်ႈၶႃႈ ပီႈၼွင်ႉၶႃႈ။ ၸွင်ႇႁဝ်းၶႃႈဝႆႉၵႃႈဝႆႉၶၼ်ၼႃႇ၊ ၸွင်ႇႁဝ်းၶႃႈမီးၵႃႈႁိူၼ်းႁဝ်းၶႃႈမီးၵႃႈ ၸွင်ႇၸႂ်ႈၼႃႇ။ ပေႃးႁဝ်းၶႃႈမႃးတႅၵ်ႈတူၺ်းၵၼ်တင်းတၢင်းမုင်ႈမွင်းၼႂ်းၸဝ်ႈယေႇသု တီႈဝႃႈမိူဝ်းၼႃႈ ႁဝ်းတေလႆႈၵႂႃႇယူႇတီႈၽႅၼ်ႇလိၼ်ၶွင်ၽြႃးပဵၼ်ၸဝ်ႈလႄႈ ၽႅၼ်ႇလိၼ်ၶွင်ၽြႃးပဵၼ်ၸဝ်ႈ ဝၢၼ်ႈမိူင်းၶွင်ၽြႃးပဵၼ်ၸဝ်ႈ ႁွင်ႈတီႈၶွင်ၽြႃးပဵၼ်ၸဝ်ႈလႄႈ ႁိူၼ်းႁဝ်းၼႆႉ ယၢင်ႇယႂ်ႇၶႃႈ။ ဢၼ်လႂ်ယႂ်ႇၶႃႈ။ ၶႃႈဝႃႈ မိူင်းၽြႃးပဵၼ်ၸဝ်ႈယႂ်ႇလိူဝ်ႁိူၼ်းႁဝ်း ဢၼ်တေမီးယူႇမိူဝ်ႈလဵဝ်ၼႆႉၶႃႈ။ ၵွပ်ႈပိူဝ်ႈၼႆလႄႈ ၵူႈၸိူဝ်ႉၵူႈပိူင် ဢၼ်ႁဝ်းမီးၼၼ်ႉၶႃႈ ဢၼ်တီႈပီႈၼွင်ႉႁၼ်ယူႇမိူဝ်ႈလဵဝ်ၼႆႉၶႃႈၼႃႇ ၵႃႈမၼ်း မၼ်းၼမ်လိူဝ်သေတီႈၵႃႈ ဢၼ်တီႈႁဝ်းတေလႆႈၵႂႃႇယူႇၼႂ်းမိူင်းၽြႃးပဵၼ်ၸဝ်ႈၶႃႈ။ ပေႃးႁဝ်းပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ႁဝ်းတေလႆႈတီႈရႃးၶႃးသုင် ၼႂ်းတၢင်းမုင်ႈမွင်းႁဝ်းၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ယႃႇပေထၢင်ႇလဵၵ်ႉတူဝ်ၸဝ်ႈၵဝ်ႇၶႃႈ။ ၵႃႈၼႂ်းပီႈၼွင်ႉႁဝ်းၶႃႈ မီးၽႅၼ်ႇလိၼ်ၶွင်ၽြႃးပဵၼ်ၸဝ်ႈ ဢၼ်ပီႈၼွင်ႉပႃးဢဝ်ၵႂႃႇထိုင်မိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ။ ပေႃးပီႈၼွင်ႉတၢႆၵႂႃႇမိူဝ်ႈၼႆႉၶႃႈၼႃႇ ႁဝ်းတေလႆႈၵႂႃႇယူႇၼႂ်းမိူင်းၽြႃးပဵၼ်ၸဝ်ႈ ၵတ်းၵတ်းယဵၼ်ယဵၼ် ဢမ်ႇမီးၽႂ်မႃးႁိမ်ဢဝ်ဝိၺိၺ်ႇႁဝ်းလႆႈ၊ ဢမ်ႇမီးၽႂ်မႃးထမ်းလၢႆးႁဝ်းၶႃႈလႆႈ၊ ဢမ်ႇမီးၽႂ်မႃးႁဵတ်းႁဝ်းၶႃႈလႆႈ၊ ဢမ်ႇမီးဝိၺိၺ်ႇဢၼ်ႁၢႆႉ တီႈဝႃႈသႃႇတၢၼ်ႇမႃႇၼၢတ်ႈ တီႈမႃးၸူဝ်းဢဝ်ႁဝ်းၶႃႈ ဢမ်ႇမီးထႅင်ႈသေမဵဝ်းယဝ်ႉၶႃႈ။ တၢင်းမုင်ႈမွင်းၼႆႉ ယိင်ႈယႂ်ႇၼႃႇၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ ပေႃးပီႈၼွင်ႉလုၵ်ႈလၢင်းၽြႃးပဵၼ်ၸဝ်ႈၼႆၸိုင် မုင်ႈမွင်း ဢၼ်တေမိူဝ်းၼႃႈတေပဵၼ်မႃးၼၼ်ႉ ပေႃးဝၼ်းၼိုင်ႈႁဝ်းတၢႆၵႂႃႇၼႂ်းမိူင်းၵူၼ်းၼႆႉ ႁဝ်းမီးတၢင်းဢၼ်မုင်ႈမွင်းဢၼ်ယိင်ႈယႂ်ႇၼႆၸိုင် လၢတ်ႈပၼ်ပီႈၼွင်ႉႁဝ်းၶႃႈ၊ လၢတ်ႈပၼ်လုၵ်ႈလၢင်းႁဝ်းၶႃႈ၊ လၢတ်ႈပၼ်တႆးၵေႃႉႁဝ်းၶႃႈ၊ လၢတ်ႈပၼ်ပီႈပီႈၼွင်ႉၼွင်ႉႁဝ်းၶႃႈ ႁႂ်ႈၶဝ်ႁူႉဝႃႈ မိူဝ်ႈၼႆႉ ပေႃးႁဝ်းၶႃႈတၢႆၼႂ်းမိူင်းၵူၼ်းၼႆၸိုင် ႁဝ်းမီးတၢင်းမုင်ႈမွင်းဢေႃႈၼႆ ပီႈၼွင်ႉလၢတ်ႈပၼ်သေၵမ်းၶႃႈ။ လၢတ်ႈပၼ်တီႈလုၵ်ႈႁဝ်းၶႃႈ ႁႂ်ႈပွင်ႇၸႂ်လႅင်းၸႂ်သေၵမ်းၶႃႈ။ လၢတ်ႈပၼ်တီႈပေႃႈမႄႈႁဝ်းၶႃႈ ႁႂ်ႈပွင်ႇၸႂ်လႅင်းၸႂ်သေၵမ်းၶႃႈ။ ပေႃးဢမ်ႇၼၼ်ၸိုင် ပေႃးၶဝ်တၢႆၵႂႃႇဝၼ်းၼိုင်ႈ ၶဝ်တေတၢင်ႇဢပျတ်ႈတီႈပီႈၼွင်ႉႁဝ်းၶႃႈ။ ပေႃႈႁဝ်း မိူင်းၼႆႉႁၢင်ႈလီ မွၵ်ႈၵႃႈၼႆႉ ႁဵတ်းသင်လႄႈ ဢမ်ႇလၢတ်ႈလူး လုၵ်ႈႁဝ်းလႃႇ။ တႆးၵေႃႉႁဝ်းတေမႃးထၢမ်ဝႃႈ တၢင်းမုင်ႈမွင်းတီႈမိူင်းၵူၼ်း မိူဝ်ႈႁဝ်းယူႇၼႂ်းမိူင်းၵူၼ်းၼႆႉ ဢမ်ႇလႆႈလၢတ်ႈႁႂ်ႈဢိတ်းဝႃႈ ၽႅၼ်ႇလိၼ်ၽြႃးပဵၼ်ၸဝ်ႈႁၢင်ႈလီ မွၵ်ႈၵႃႈၼႆႉၼႆ ပေႃႈႁဝ်းဢမ်ႇလႆႈလၢတ်ႈႁႂ်ႈႁဵတ်း၊ တႆးၵေႃႉႁဝ်းဢမ်ႇလၢတ်ႈႁႂ်ႈႁဵတ်း၊ မႄႈႁဝ်းဢမ်ႇလႆႈလၢတ်ႈႁႂ်ႈႁဵတ်း၊ ဢဝ် ႁဵတ်းႁိုဝ်ဢမ်ႇလၢတ်ႈၼႄႁဝ်းလႃႇၼႆၸိုင် ၶဝ်တေတၢင်ႇဢပျတ်ႈတီႈႁဝ်းၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ တင်ႈတႄႇမိူဝ်ႈၼႆႉ ဝႆႉၵႃႈဝႆႉၶၼ် တီႈတူဝ်ႁဝ်းၶႃႈ မုင်ႈမွင်းၼၼ်ႉသေၵမ်းၶႃႈ။ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ ႁဝ်းတင်းမီးတင်းမုင်ႈမွင်း ဢၼ်ယိင်ႈယႂ်ႇၼႃႇၶႃႈ။ တီႈဢမ်ႇၸႂ်ႈပဵၼ်မိူင်းၵူၼ်းၼႆၶႃႈၼႃႇ။ မိူင်းၵူၼ်းပီႈၼွင်ႉႁဝ်းၶႃႈ ႁၼ်ယူႇတင်းသဵင်ႈတင်းမူတ်း ဝၼ်းၼိုင်ႈတေလူႉႁၢႆၵႂႃႇၶႃႈ။ ဝၼ်းၼိုင်ႈတေဢမ်ႇမီးသင်သေမဵဝ်းၶႃႈ။ ၵူၺ်းၵႃႈဝႃႈ တၢင်းမုင်ႈမွင်းၼႂ်းၸဝ်ႈယေႇသုၶရိတ်ႈ တေမီးဝႆႉပုၼ်ႈတႃႇတႃႇသေႇ ပီႈၼွင်ႉႁဝ်းၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ႁႂ်ႈမၼ်ႈၸႂ်ၼႂ်းတီႈႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈသေၵမ်းၶႃႈ။ တၢင်းယၢပ်ႇတၢင်းၽိုတ်ႇ ယႃႇႁႂ်ႈႁဝ်းၽၢတ်ႇယၢၼ်ၵၼ်တင်းၽြႃးပဵၼ်ၸဝ်ႈသေၵမ်း။ တၢင်းဢၼ်တီႈႁဝ်းတုၵ်ႉၶယၢပ်ႇၸႂ်ယူႇမိူဝ်ႈလဵဝ်ၼႆႉ ယႃႇပေႁႂ်ႈႁဝ်းၽၢတ်ႇယၢၼ်ၵၼ်တင်းၽြႃးပဵၼ်ၸဝ်ႈ မိူၼ်လႃႇၸရု လႆႈယွၼ်းၵိၼ်ပိူၼ်ႈ မီးတၢင်းၸဵပ်းတၢင်းသႅပ်ႇ ၵူၺ်းၵႃႈဝႃႈ မၼ်းမီးတၢင်းမုင်ႈမွင်းၼႂ်းၸဝ်ႈယေႇသုၶရိတ်ႈ ဢၼ်ယိင်ႈယႂ်ႇ။ ၵွပ်ႈပိူဝ်ႈၼႆ မိူဝ်ႈမၼ်းတၢႆၵႂႃႇ မၼ်းၵေႃႈဢမ်ႇလႆႈတုၵ်ႉၶၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ၵၼ်ၼိူဝ်ၵူႈၵေႃႉၵူႈၵူၼ်း ႁႂ်ႈမၼ်ႈၸႂ်ၼႂ်းတၢင်းမုင်ႈမွင်းတူဝ်ၸဝ်ႈၵဝ်ႇ ၼႂ်းၽြႃးပဵၼ်ၸဝ်ႈ ၸဝ်ႈယေႇသုသေၵမ်းၼႆ ၶႃႈၶႂ်ႈလၢတ်ႈပၼ်ၸိူင်ႉၼႆၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၶႃႈ။